မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼႃႇ။ တွၼ်ႈထီႉၼိုင်ႈၶႃႈ ၽူႈၼမ်းၵူဝ်းရီးယႃး ၸၢၼ်းပၼ်ၾၢင်ႉဝႃႈ မီးတိုဝ်ႉတၢင်းဢၼ်ၸၢင်ႈၵိူတ်ႇၶိုၼ်ႈပိူင်ပဵၼ် လွင်ႈပိုတ်းတိုၵ်းတေႃႇၵူဝ်းရီးယႃးႁွင်ႇလႆႈ လူၺ်ႈတီႈဢမ်ႇတင်ႈၸႂ် ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၼမ်းၶႄႇလႄႈတင်းဢမေႇရိၵၼ်ႇ ဢုပ်ႇဢူဝ်းၵၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီးၸေးမယွင်ႇ ၸွမ်ၸိုင်ႈမိူင်းၵူဝ်းရီးယႃးၸၢၼ်း လႆႈၶတ်းၸႂ်ၵူႈလၢႆးတၢင်းၶႃႈၼေႃႈ ပိူဝ်ႈတႃႇတေလူတ်းယွမ်းလွင်ႈၶဵင်ႈၶႅင် ပၼ်ႁႃပတိၶၢတ်ႈ ဝူင်ႈၵၢင်ၵူဝ်းရီးယႃးႁွင်ႇလႄႈၵူဝ်းရီးယႃးၸၢၼ်း တင်ႈတႄႇၶဝ်ၶဝ်ႈမႃးႁပ်ႉတၼ်းႁဵင်း မိူဝ်ႈၼႂ်းလိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉၼႆၶႃႈ။ ၶဝ်ၼႆႉၵေႃႈ ႁႃလၢႆးတၢင်းယူႇၵူႈလၢႆးတၢင်း ၼင်ႇႁိုဝ်တေၸၢင်ႈမီးလွင်ႈဢုပ်ႇဢူဝ်းၵၼ် ပိူဝ်ႈတႃႇလူတ်းယွမ်းလႆႈလွင်ႈပၼ်ႁႃပတိၶၢတ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶဝ်လၢတ်ႈဝႃႈ ပဵၼ်သမ်ႉဝႃႈ ႁႃလၢႆးတၢင်းယူႇလၢႆလၢႆလၢႆးတၢင်း ဝႃႈၼႆသေတႃႉ ပေႃးဝႃႈမႃးတူၺ်းငဝ်းလၢႆးလွင်ႈၸမ်ၸႂ်ဝူင်ႈၵၢင်တင်းသွင်ၸိုင်ႈမိူင်းတႄႉၵေႃႈ ဢမ်ႇလီၶိုၼ်ႈ ႁဵတ်းၸိူင်ႉၼႆၼႃႇ။ ၶဝ်လၢတ်ႈဝႃႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉၼႃႇ ယႃႇပေဝႃႈ တေပဵၼ်ၶၼ်ႈတွၼ်ႈၵၢၼ်မိူင်းဝႃႈ ၵူၼ်းလူင် လႃႇဝႃႈ တွၼ်ႈၼင်ႇၶၼ်ႈပိုၼ်ႉထၢၼ်ၵၼ်ၼႆႉၵူၺ်းၵေႃႈ လွင်ႈယုမ်ႇယမ်ၸႂ်ၵၼ်ၼႆႉ မၼ်းလိူဝ်ယဝ်ႉ မၼ်းဢမ်ႇမီးယဝ်ႉ ႁဵတ်းၸိူင်ႉၼႆၼႃႇ။ လႄႈ ၵူဝ်းရီးယႃးႁွင်ႇၼႆႉၵေႃႈ ယင်းဢွၵ်ႇမႃးသပ်းၸႅင်ႈ ၼင်ႇၶဵင်ႈၶႅင် မိူဝ်ႈပူၼ်ႉမႃးၼၼ်ႉ ႁဵတ်းၼႆႁႅဝ်ၵေႃႈ မိူဝ်ႈပူၼ်ႉမႃးၼၼ်ႉ လၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးတူၺ်းၼႆ ငဝ်းလၢႆးလွင်ႈၸမ်ၸႂ်တင်းသွင်ၸိုင်ႈမိူင်းၼႆႉ မၼ်းၵေႃႈဢမ်ႇပေႃးလီၼႆၶႃႈ။ လိူဝ်သေၼၼ်ႉၵေႃႈ ၶဝ်ယုၵ်ႉၼႄတူဝ်ယၢင်ႇမၼ်းထႅင်ႈဝႃႈ ၵူဝ်းရီးယႃးႁွင်ႇၶဝ်ၼၼ်ႉၼႆ ယင်းလႆႈလွမ်ႉႁူဝ်ႉ တၢင်းပွတ်းတွၼ်ႈလႅၼ်လိၼ် ၸိူင်ႉၼႆပႃးထႅင်ႈ လူးၵွၼ်ႇ ႁဵတ်းၼႆၶႃႈဢေႃႈ။ ၶဝ်လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းထိုင်ၶၼ်ႈငဝ်းလၢႆးတီႈဝႃႈ ႁဝ်းဢမ်ႇႁူႉဝႃႈမၼ်းတေၵိူတ်ႇဢီႈသင်ၶိုၼ်ႈယဝ်ႉ ဢမ်ႇႁူႉဝႃႈမၼ်းတေၵိူတ်ႇၶိုၼ်ႈလွင်ႈပိုတ်းယိုဝ်းၵၼ် လူၺ်ႈတီႈဢမ်ႇလႆႈတင်ႈၸႂ်မိူဝ်ႈလႂ်ၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ပေႃးဝႃႈလွင်ႈယိူၼ်ႉၵၼ်ၼႆႉ မၼ်းမီးယဝ်ႉၼႆၵေႃႈ ၸၢင်ႈပဵၼ်မႃးလွင်ႈပိုတ်းယိုဝ်းၵၼ် လူၺ်ႈတီႈဢမ်ႇလႆႈတင်ႈၸႂ်လႆႈ ၸိူဝ်းၼႆႉၵေႃႈ မၼ်းထိုင်ၶၼ်ႈတီႈၸၢင်ႈပဵၼ်လႆႈယဝ်ႉ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ပေႃးဝႃႈမႃးတူၺ်းသဵၼ်ႈတၢင်းၵၢၼ်တိတ်းတေႃႇၵၼ် တင်းသဵင်ႈတင်းမူတ်းၼႆႉၵေႃႈ မိူၼ်ႁၢင်ႈဝႃႈမၼ်းထုၵ်ႇၺႃးတတ်းၶၢတ်ႇဝႆႉၼႆ ၸိူဝ်းၶဝ်ၼႆႉၵေႃႈ ပၢၵ်ႈပႅတ်ႈၼႃႇၼေႃႈ။ ၸိူဝ်းၶဝ်ၼႆႉ မၢႆထိုင်ၵူဝ်းရီးယႃးႁွင်ႇၶႃႈၼႃႇ ပၢၵ်ႈပႅတ်ႈႁႅဝ်ၵေႃႈ ဢမ်ႇႁပ်ႉဢုပ်ႇ ဢမ်ႇဢုပ်ႇၸွမ်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဢၼ်ၸၢင်ႈပဵၼ်ၽေးလႄႈ လီမႆႈၸႂ်တႄႉ ၶဝ်ၵေႃႈဝႃႈႁဵတ်းၼႆၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၵူဝ်းရီးယႃးၸၢၼ်းတႄႉၵေႃႈၼႆ ယင်းမုင်ႈမွင်းႁႂ်ႈမီးမႃးလွင်ႈဢုပ်ႇဢူဝ်းၵၼ် လွင်ႈၶွင်ႉၶမ်ဢၼ်တေလႆႈၵိူတ်ႇၶိုၼ်ႈပဵၼ်ၼၼ်ႉၵေႃႈ ႁႂ်ႈဢဝ်လၢႆးဢုပ်ႇဢူဝ်းၵၼ်ႁႅဝ်ၵေႃႈ ၵႄႈလိတ်ႈၵႂႃႇ။ ၵူဝ်းရီးယႃးၸၢၼ်းၼၼ်ႉတႄႉၵေႃႈ ပိုတ်ႇၵႂၢင်ႈယူႇတႃႇသေႇယဝ်ႉ။ ႁဝ်းဢုပ်ႇတင်းတၢင်ႇဝၢၼ်ႈတၢင်ႇမိူင်း တၢင်ႇတီႈတၢင်ႇတၢင်းယင်းလႆႈ ၵူၺ်းၵႃႈဝႃႈ မိူင်းၵူဝ်းရီးယႃးႁွင်ႇၼႆႉ ႁဵတ်းသင်လႄႈ ႁဝ်းသမ်ႉတေဢုပ်ႇဢူဝ်းၵၼ်ဢမ်ႇလႆႈလႃႇ။ ၵွပ်ႈၼၼ်လႄႈ မီးပၼ်ႁႃပတိၶၢတ်ႈ မီးလွင်ႈသင်ၵေႃႈ ႁဝ်းမႃးဢုပ်ႇၵၼ်ၼေႃႈ ႁဝ်းမႃးဢုပ်ႇၵၼ်လႃႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈၼႃႇ ၵူဝ်းရီးယႃးၸၢၼ်းၼႆႉၵေႃႈ လႆႈသၼိူဝ်ၶႃႈၼေႃႈ လႆႈတၢင်ႇၼႄ လွင်ႈၸတ်းၵၢၼ် ပိူဝ်ႈတႃႇတေဢုပ်ႇဢူဝ်းၵၼ် တင်းၾၢႆႇၵၢၼ်သိုၵ်း တင်းၵူဝ်းရီးယႃးႁွင်ႇၼၼ်ႉၼႃႇ ၼႆ ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ်တေဢမ်ႇပဵၼ်မႃး လွင်ႈပိုတ်းတိုၵ်းၵၼ် တၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၵူဝ်းရီးယႃးႁွင်ႇတႄႉၵေႃႈ ၶဝ်ဢမ်ႇပေႃးၸႂ်ၼေႃႈ သေလႄႈ ၶဝ်ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇ သႄႉသွမ်းၸွမ်းၶေႃႈတူၵ်းလူင်း ပိူဝ်ႈတႃႇသၢင်ႈႁိူဝ်းလမ်ၼမ်ႉ ႁိူဝ်းလမ်ၼမ်ႉ ႁႅင်းၼိဝ်းၶလီးယႃး ဝူင်ႈၵၢင် ၵူဝ်းရီးယႃးၸၢၼ်း လႄႈတင်း ဢမေႇရိၵၼ်ႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၶႃႈ။ ၵူဝ်းရီးယႃးႁွင်ႇ ၵူဝ်းရီးယႃးၸၢၼ်းၼႆၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ် ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၽူႈၼမ်းၶႄႇလႄႈတင်းဢမေႇရိၵၼ်ႇ ဢုပ်ႇဢူဝ်းၵၼ် ဝႃႈၼႆၶႃႈဢေႃႈ။ ၶႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇႁိူၼ်းႁေႃၶၢဝ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ၸွမ်ၸိုင်ႈ တေႃးၼႄႇ ထရမ်ႉၶႃႈ လႆႈဢုပ်ႇဢူဝ်းၵၼ်တၢင်းၾူၼ်း တင်းၸွမ်ၸိုင်ႈ သီၸိၼ်ႉၽိင် ၸွမ်ၸိုင်ႈမိူင်းၶႄႇၼၼ်ႉၶႃႈၼႃႇၼေႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼႆႉၶႃႈ။ ၵူၺ်းၵႃႈ ဢမ်ႇလႆႈလၢတ်ႈပႃးဝႃႈ ၽႂ်ပဵၼ်ၾၢႆႇထူဝ်းႁႃၽႂ်ဢွၼ်တၢင်း ႁဵတ်းၸိူင်ႉၼႆၼႆႉၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၸွမ်ၸိုင်ႈ ထရမ်ႉၼႆႉၵေႃႈ လႆႈတႅမ်ႈတၢင်ႇၶေႃႈၵႂၢမ်း ၶေႃႈမုၼ်း မၢင်ပွတ်းမၢင်တွၼ်ႈ ဢၼ်တီႈလႆႈဢုပ်ႇဢူဝ်းၵၼ်ၼႆႉၶႃႈၼႃႇ။ တႅမ်ႈတၢင်ႇဝႃႈ လႆႈသိုပ်ႇၾူၼ်းႁေၵေႃႈ ဢုပ်ႇဢူဝ်းၵၼ်တင်းၸွမ်ၸိုင်ႈသီၸိၼ်ႉၽိင် ဢုပ်ႇဢူဝ်းၵၼ်ယူႇလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈယူႇၶရဵၼ်း လွင်ႈရတ်ႉသျႃး လွင်ႈၾႅၼ်ႇထႃႇၼီႇလ် လွင်ႈထူဝ်ႇလိူင် လႄႈ လွင်ႈၶိူင်ႈၸႂ်ႉၶူဝ်းတိုဝ်း ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ တၢင်ႇၸိူဝ်ႉတၢင်ႇပိူင် ဝႃႈသင်ဝႃႈၸိူဝ်းၼႆႉသေၵေႃႈ လႆႈမီးလွင်ႈတူၵ်းလူင်းတီႈလီၼေႃႈ တွၼ်ႈတႃႇ ပေႃႈႁႆႈမႄႈၼႃး ၵူၼ်းၽုၵ်ႇသွမ်ႈၶဝ် ႁဵတ်းၼႆၶႃႈဢေႃႈ လႄႈတေလီၶိုၼ်ႈ လႄႈတေတိူဝ်းလီၶိုၼ်ႈ ဝႃႈႁဵတ်းၸိူင်ႉၼႆၼႆၶႃႈ။ ပေႃးဝႃႈမႃးတူၺ်းလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဝူင်ႈၵၢင် ဢမေႇရိၵၢၼ်ႇ လႄႈတင်းၶႄႇတႄႉၵေႃႈ တေလႆႈဝႃႈ ၵႅၼ်ႇၶႅင် ၵႅၼ်ႇၶႅင်ၶႅမ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လႄႈၵၢၼ်သိုပ်ႇၾူၼ်းဢုပ်ႇဢူဝ်းၵၼ် ပွၵ်ႈၵမ်းၼႆႉၼႆၵေႃႈ ပဵၼ်လွင်ႈတိတ်းတၢမ်း ၽွၼ်းပၢင်ႈ ဢၼ်လုၵ်ႉမႃးတီႈပၢင်ၵုမ် ၸႂ်ႈၶႃႈၼေႃႈ ပၢင်ၵုမ် ဝႃႈသင်ဝႃႈၸိူင်ႉၼႆ မိူဝ်ႈဢုပ်ႇဢူဝ်းၵၼ် မိူဝ်ႈၵႂႃႇႁူပ်ႉၵၼ် ၵႂႃႇဢုပ်ႇဢူဝ်းၵၼ် တီႈၵူဝ်းရီးယႃးၸၢၼ်း မိူဝ်ႈ 3 ဝူင်ႈ တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ တင်ႈတႄႇၼၼ်ႉမႃးၼႆၵေႃႈ မီးလွင်ႈၶိုပ်ႈၼႃႈ လၢႆၸိူဝ်ႉလၢႆပိူင် လၢႆမဵဝ်း ယဝ်ႉၵေႃႈမီးမႃး မိူၼ်ၸိူင်ႉၼင်ႇဝႃႈ မီးၶေႃႈတူၵ်းလူင်း ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ၵႄႈလိတ်ႈလွင်ႈၶွင်ႉၶမ် ဢၼ်လႆႈႁူပ်ႉထူပ်းၺႃး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆ ၸၢင်ႈတင်ႈပဝ်ႉမၢႆ တီႈတေၵႂႃႇထိုင် ႁူဝ်ႁုပ်ႈလႆႈၼႆၶႃႈၼေႃႈ ယိူင်းဢၢၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ ႁေၵေႃႈ တၢင်းၾၢႆႇၸွမ်ၸိုင်ႈသီၸိၼ်ႉၽိင်ၼႆၵေႃႈ လႆႈၽိတ်ႈမွၵ်ႇ ၸွမ်ၸိုင်ႈထရမ်ႉၶႃႈၼေႃႈ ဢွၵ်ႇၶၢဝ်းတၢင်း ၵႂႃႇတီႈပၵ်ႉၵိင်ႇ ပၵ်ႉၵိင်ႇ ပေႇၵျိၼ်းၶႃႈၼေႃႈ ၼႂ်းလိူၼ်ထူၼ်ႈ 4 ၼႆႉၼႆၶႃႈ။ ၼႆၵေႃႈ တၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇၵေႃႈ လႆႈတွပ်ႇႁပ်ႉ ၶေႃႈၽိတ်ႈမွၵ်ႇၶွင်ၸွမ်ၸိုင်ႈၶႄႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းပႃးလွင်ႈၼႆႉ တၢင်းၾၢႆႇၶၢဝ်ႇၶွင်ၶႄႇၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈၽွင်းတီႈဢုပ်ႇဢူဝ်းၵၼ်ၼႆႉၼႆ တၢင်းၾၢႆႇၸွမ်ၸိုင်ႈသီၸိၼ်ႉၽိင်ၼႆႉၵေႃႈ လႆႈလၢတ်ႈပႃးလွင်ႈထၢႆႇဝၢၼ်ႇၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၶႄႇတႄႉၵေႃႈ တိုၼ်းဝႃႈထၢႆႇဝၢၼ်ႇၼႆႉၵေႃႈ ပဵၼ်သုၼ်ႇၼိုင်ႈၸိုင်ႈလဵဝ်ၶွင်ၶႄႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈ ၽူႈယႂ်ႇၵူၼ်းလူင် ၽူႈၼမ်းသွင်ၸိုင်ႈမိူင်း ဢုပ်ႇဢူဝ်းၵၼ် ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတႃႇ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၼႆၵေႃႈ တႅမ်ႈမႃးလႆႈ ထၢမ်မႃးလႆႈၼႆၶႃႈၼေႃႈ။ သင်ဝႃႈ ၶႂ်ႈၽိူမ်ႉထႅမ်လႄႈ ၼႄႉၼမ်းၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။